ဢေႃႈၶႃႈ တွင်ႈတၵ်ႉမႂ်ႇသုင်ၶႃႈၼေႃႈ။ မိူဝ်ႈၼႆႉၵေႃႈ ႁဝ်းၶႃႈဢွၼ်ၵၼ် မႃးသႂ်ႇၶၼ်တွၵ်ႇတီႈ ဝတ်ႉၸေႇတီႇလူင် မိူင်းၵဵင်းမႆႇၼႆႉၶႃႈၼႃႇ။ ဢၼ်ၼႆႉၵေႃႈ တေပဵၼ်ပရၽေႇၼီႇ ပရၸမ်ပီ ပဵၼ်ပွႆးၽိင်ႈငႄႈၽိင်ႈထုင်း ၶွင်မိူင်းၵဵင်းမႆႇ ဢၼ်ၼိုင်ႈၼႆၶႃႈၼေႃႈ။ ဢၼ်ၼႆႉ ပိူၼ်ႈတေၸတ်းႁဵတ်း မွၵ်ႈလိူၼ် 8 လိူၼ် 9 ၼႆၶႃႈၼေႃႈ။ ဢၼ်ၼႆႉပဵၼ် ငၢၼ်းသႂ်ႇၶၼ်တွၵ်ႇမႆႉၼႆႉ ၵူၼ်းၵေႃႈၶိုၼ်ႈၼႃႇၶႃႈၼႃႇ။ လူတ်ႉၵေႃႈတိတ်းၼႆႉ။ ဢၼ်ၼႆႉပဵၼ်ၽွင်းႁူဝ်ၶမ်ႈ မွၵ်ႈ 5-6 မူင်းၵူၺ်းၶႃႈၼႆႉ။ ၵူၼ်းၵေႃႈၶိုၼ်ႈ လူတ်ႉၵေႃႈတိတ်းၼႃႇ။ ၵူၼ်းၵႃႉၵူၼ်းၶၢႆၵေႃႈ ပေႃးတဵမ်တႃႈတဵမ်တၢင်းၵႂႃႇဝႆႉ။ ၵွၼ်ႇတေၵႂႃႇထိုင်တီႈဝတ်ႉၸေႇတီႇလူင်ၼႆႉၵေႃႈ ႁဝ်းမႃးဝႄႉသိုဝ်ႉတွၵ်ႇမႆႉတီႈ ငၢၼ်းသႂ်ႇၶၼ်တွၵ်ႇၼႆႉၵေႃႈ တေမီးပရၽေႇၼီႇ ပဵၼ်ပရၽေႇၼီႇပရၸမ်ပီၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ငၢၼ်းသႂ်ႇၶၼ်တွၵ်ႇၼႆႉ မၼ်းတေမီးသိုပ်ႇပိုၼ်းမၼ်းမႃး ၸဵမ်မိူဝ်ႈလၢႆပၢၵ်ႇပီ လၢႆႁဵင်ပီပူၼ်ႉမႃးၶႃႈၼႃႇ။ သိုပ်ႇပိုၼ်းမၼ်း ႁိတ်ႉသထရီႇၶွင်မၼ်း ပရဝတ်ႉတိသၢတ်ႈၶွင်မၼ်းၵေႃႈ မီးယူႇဝႃႈ မိူဝ်ႈၵွၼ်ႇၵွၼ်ႇၼၼ်ႉၶႃႈၼႃႇ တေမီးၸၢဝ်းၶိူဝ်းလူႉ ၵဝ်ႈၸၢဝ်းၶိူဝ်းယူႇဝႆႉၼႆၶႃႈၼေႃႈ။ မိူဝ်ႈၼၼ်ႉၼၼ်ႉ ၸိုဝ်ႈမိူင်းပိူၼ်ႈႁွင်ႉ မိူင်းလူပ်ႉပူႇရီႇၼႆၶႃႈဝႃႈ။ မိူင်းလူပ်ႉပူႇရီႇၼၼ်ႉ မိူဝ်ႈၸၢဝ်းၶိူဝ်းလူႉ ၵဝ်ႈၸၢဝ်းၶိူဝ်းယူႇဝႆႉၼၼ်ႉၼႃႇ မၼ်းယူႇယၢၵ်ႈလမ်ပၢၵ်ႇၶႃႈၼေႃႈ။ မၼ်းယူႇ ဢမ်ႇလႆႈယူႇၵတ်းယူႇယဵၼ်ၶႃႈၼေႃႈ၊ ဢမ်ႇလႆႈယူႇၵတ်းယဵၼ်ၶျၢမ်းသႃႇ ယွၼ်ႉပိူဝ်ႈမီးၽီႁုၵ်ႉၽီႁၢႆႉၶဝ် ၸိူဝ်းၼႆႉ မႃးယုင်ႈမႃးၵဝ်းၶႃႈဝၢၼ်ႈၵူၼ်းမိူင်းၼၼ်ႉၶႃႈၼႃႇ။ ႁဵတ်းၼၼ်ၵေႃႈ ႁဵတ်းၼၼ်မႃး ပီယၢဝ်းၶၢဝ်းႁိုင်ၼႆၵေႃႈ ၶႃႈဝၢၼ်ႈၵူၼ်းမိူင်းၵေႃႈ ဢမ်ႇလႆႈယူႇၵတ်းယဵၼ်ၶျၢမ်းသႃႇၼႆ ၸဝ်ႈၶုၼ်ဢိၼ်း ၸင်ႇဢီးလူၸႂ် ၸင်ႇမီးၸႂ်ဢီးလူမဵတ်ႉတႃႇၼိူဝ်ၶႃႈဝၢၼ်ႈၵူၼ်းမိူင်းသေ ၸင်ႇလူင်းမႃးသင်ႇသွၼ်ႁႂ်ႈၶႃႈဝၢၼ်ႈၵူၼ်းမိူင်း တိုဝ်းသိၼ်တိုဝ်းထမ်း ၵမ်သိၼ်ၵမ်ထမ်းၵၼ်ၼၼ်ႉလႄႈ ၶႃႈဝၢၼ်ႈၵူၼ်းမိူင်းၵေႃႈ ၸင်ႇႁဵတ်းၸွမ်းၵႂၢမ်းသင်ႇသွၼ်ၸဝ်ႈၶုၼ်ဢိၼ်းၼၼ်ႉၶႃႈၼႃႇၼေႃႈ။ ၸင်ႇထွမ်ႇဢဝ် သူပ်းဢဝ်ၵႂၢမ်းၸဝ်ႈၶုၼ်ဢိၼ်းၼႆၵေႃႈ ၸင်ႇၸူဝ်းၵၼ်ၵမ်သိၼ်ၵမ်ထမ်း မီးသိၼ်မီးထမ်း ႁဵတ်းၼၼ်မႃး ပီယၢဝ်းၶၢဝ်းႁိုင်ၵေႃႈ မိူဝ်ႈၶႃႈဝၢၼ်ႈၵူၼ်းမိူင်း မီးသိၼ်မီးထမ်းၼၼ်ႉၼႆ ၵူၼ်းမိူင်းၵေႃႈ လႆႈယူႇယဵၼ်ပဵၼ်သုၵ်ႈမႃးၼႆ။ လိူဝ်သေၼၼ်ႉဢမ်ႇၵႃးၼႆ ၸဝ်ႈၶုၼ်ဢိၼ်းၼၼ်ႉ ပႆၽၢၼ်ႇသၢင်းပၼ်မႃး ၶုမ်ငိုၼ်း ၶုမ်ၶမ်း ၶုမ်ၵႅဝ်ႈၼႆ ထႅင်ႈၵၼ်ၶႃႈၼေႃႈ။ ၵွပ်ႈၸိူင်ႉၼၼ်လႄႈ ၶႃႈဝၢၼ်ႈၵူၼ်းမိူင်းလူႉ ၵဝ်ႈၸၢဝ်းၶိူဝ်းၼႆႉၵေႃႈ လႆႈမီးသိၼ်မီးထမ်းယဝ်ႉၵေႃႈ မီးပႃးၶုမ်ငိုၼ်း ၶုမ်ၶမ်း ၶုမ်ၵႅဝ်ႈ ဢၼ်ၼႆႉၵေႃႈ ႁဵတ်းႁႂ်ႈၶႃႈဝၢၼ်ႈၵူၼ်းမိူင်း လႆႈယူႇယဵၼ်ပဵၼ်သုၵ်ႈမႃး လႆႈယူႇၵတ်းယဵၼ်ၶျၢမ်းသႃႇမႃး ၼမ်ႉလိၼ်ႁိၼ်ၽႃၵေႃႈ ဢုတုမ်သူမ်ပုၼ်ႇ ၼႆၼၼ်ႉၶႃႈၼႃႇၼေႃႈ။ ၾိင်ႈၾႃႉယႃႈသီၵေႃႈ လီမႃးၼႆ ၵူၼ်းမိူင်းၵေႃႈ ယူႇယဵၼ်ပဵၼ်သုၵ်ႈမႃး ႁဵတ်းၼၼ် ပီယၢဝ်းၶၢဝ်းႁိုင်လႄႈ ၶဝ်ၸဝ်ႈ ၵဝ်ႈၸၢဝ်းၶိူဝ်းၼႆႉ ၸင်ႇသၢင်ႈမႃးမိူင်းမႂ်ႇဢၼ်ၼိုင်ႈ မိူင်းသူၼ်တွၵ်ႇ ႁဵတ်းၼၼ်ၵေႃႈ ၸၢမ်ႇပူၺ်ႈမႃး ၸၢမ်ႇၸီႉၸိမ်ႇမိူင်းၵူၼ်းမႃး တဵမ်တဵမ်ထူၼ်ႈထူၼ်ႈသေဢမ်ႇၵႃး ၸၢမ်ႇၸီႉၸိမ်ႇမိူင်းၵူၼ်းမႃး ၸၢမ်ႇပူၺ်ႈၸီႉၸိမ်ႇမၼ်းမႃး ပီယၢဝ်းၶၢဝ်းႁိုင် ႁဵတ်းၼၼ်ၼႆၵေႃႈ ယွၼ်ႉပိူဝ်ႈ ဢႃႇၼႃႇဢမ်းၼၢတ်ႈၶွင် ၶုမ်ငိုၼ်း ၶုမ်ၶမ်း ၶုမ်ၵႅဝ်ႈၼႆႉသေ ၸင်ႇလိုဝ်းႁူင်ၵႂႃႇထိုင် တၢင်ႇဝၢၼ်ႈတၢင်ႇမိူင်းၼၼ်ႉလႄႈ ၶႃႈဝၢၼ်ႈၵူၼ်းမိူင်း တၢင်ႇတီႈတၢင်ႇတၢၼ်းၵေႃႈ ၸင်ႇမီးၸႂ်ၶီႈၵေႉႁႄႉတႃႇသေၵေႃႈ ႁႃသိုၵ်း တႄႇဢၼ်မႃးတိုၵ်းမႃးယိုဝ်းဢဝ် ၶုမ်ငိုၼ်း ၶုမ်ၶမ်း ၶုမ်ၵႅဝ်ႈ မိူင်းသူၼ်တွၵ်ႇၼၼ်ႉ မိူင်းသူၼ်တွၵ်ႇၼႆၼၼ်ႉၶႃႈၼႃႇၼေႃႈ။ ၶႃႈဝၢၼ်ႈၵူၼ်းမိူင်း လႆႈငိၼ်းၶၢဝ်ႇဝႃႈ မီးသိုၵ်းတၢင်ႇတီႈတၢင်ႇတၢင်း တၢင်ႇဝၢၼ်ႈတၢင်ႇမိူင်း တေမႃးတိုၵ်းမႃးယိုဝ်းဢဝ် ၶုမ်ငိုၼ်း ၶုမ်ၶမ်း ၶုမ်ၵႅဝ်ႈၼႆၵေႃႈ ၸင်ႇဢွၼ်ၵူၼ်း ၸင်ႇဢွၼ်ၵၼ် ၵူဝ်ႁႄႉသေၵေႃႈ ၵႂႃႇတိူင်ႇပၢင်ႇထိုင် ၸဝ်ႈယႃႇသေႇ ၸဝ်ႈယႃႇႁၢၼ်း မႃးတိုၵ်းၵမ်သိၼ် ၼႂ်းမိူင်းသူၼ်တွၵ်ႇၼၼ်ႉၶႃႈၼႃႇၼေႃႈ။ ၵေႃႈယွၼ်းတၢင်းၸွႆႈထႅမ်ထိုင် ၸဝ်ႈယႃႇသေႇ ၸဝ်ႈယႃႇႁၢၼ်းၼႆႉ ၸဝ်ႈယႃႇသေႇ ၸဝ်ႈယႃႇႁၢၼ်းၼၼ်ႉၵေႃႈ ပၼ်ၵတိသၸ်ႉၸႃႇဝႃႈ တေၸွႆႈထိုင်ၼႆလႄႈ တေၸွႆႈထႅမ်ထိုင်ၼႆလႄႈ ၸင်ႇဢဝ်လွင်ႈတၢင်းမိူဝ်းလဝ်ႈလၢတ်ႈၼႄ ၸဝ်ႈၶုၼ်ဢိၼ်း။ ၸဝ်ႈၶုၼ်ဢိၼ်းၵေႃႈ ပေႃးလႆႈႁူႉၶၢဝ်ႇငၢဝ်းၸိူင်ႉၼၼ်ယဝ်ႉၵေႃႈ ၸင်ႇသင်ႇႁႂ်ႈၸဝ်ႈယၵ်ႉၶႃႉသွင်တူၼ် ဢဝ်သဝ်လၵ်းဢိၼ်းထၶိၼ်ႇ ဢၼ်ယူႇတီႈမိူင်းသၢင်ၼၼ်ႉ မႃးပၵ်းဝႆႉၼႂ်းၸႂ်ၵၢင်မိူင်းၵဵင်းမႆႇ ၼႂ်းၸႂ်ၵၢင်မိူင်းသူၼ်တွၵ်ႇၼႆႉ ၶဝ်ၸင်ႇႁွင်ႉဝႃႈ သတိုဝ်းမိူင်းၼႆ ပဵၼ်လၵ်းသဝ်ဢိၼ်းထၶိၼ်ႇၼႆၼၼ်ႉၶႃႈၼႃႇၼေႃႈ။ ႁဵတ်းၼၼ်ၼႆၵေႃႈ ယွၼ်ႉပိူဝ်ႈဢႃႇၼႃႇဢမ်းၼၢတ်ႈၶွင်လၵ်းသဝ်ဢိၼ်းထၶိၼ်ႇလႄႈ သိုၵ်းတၢင်ႇဝၢၼ်ႈတၢင်ႇမိူင်း ဢၼ်ႁၢင်ႈႁႅၼ်း တႄႇဢၼ်မႃးတိုၵ်းမႃးယိုဝ်းဢဝ် ၶုမ်ငိုၼ်း ၶုမ်ၶမ်း ၶုမ်ၵႅဝ်ႈၼၼ်ႉၵေႃႈ မိူဝ်ႈၶဝ်ၸဝ်ႈမႃးထိုင်ၸိူင်ႉၼၼ်ၵေႃႈ ၵၢႆပဵၼ်ပေႃႈၵႃႉမႄႈၵႃႉ ၵၢႆပဵၼ်ၵူၼ်းၵႃႉၵူၼ်းၶၢႆၵႂႃႇသဵင်ႈၼႆ။ မိူဝ်ႈၶဝ်ၸဝ်ႈမႃးႁွတ်ႈမႃးထိုင်ၼၼ်ႉၵေႃႈ ၶႃႈဝၢၼ်ႈၵူၼ်းမိူင်း ၼႂ်းမိူင်းၵဵင်းမႆႇ ၼႂ်းမိူင်းသူၼ်တွၵ်ႇၵေႃႈ ၸင်ႇထၢမ်ထိုင်ၶဝ်ၸဝ်ႈဝႃႈ သူၸဝ်ႈမႃးႁွတ်ႈၼႆႉ ၼႆႉ မီးလွင်ႈသင်သေ မႃးထိုင်ၵႃႈၼႆႈ ၶႂ်ႈလႆႈသင် ၶႂ်ႈပဵၼ်သင်လႄႈ မႃးႁွတ်ႈထိုင်ဝၢၼ်ႈမိူင်းၼႆႉၼႆ။ ၶဝ်ၸဝ်ႈၸင်ႇတွပ်ႇၶိုၼ်းဝႃႈ ႁဝ်းၶႃႈၶႂ်ႈလႆႈၶုမ်ငိုၼ်းၶုမ်ၶမ်းၶုမ်ၵႅဝ်ႈ တီႈဢၼ်သူၸဝ်ႈဢုပ်ႉပိူင်ႇၽွင်းငမ်းဝႆႉ တီႈဢၼ်သူၸဝ်ႈမီးဝႆႉၸိူဝ်းၼၼ်ႉဢေႃႈၼႆ။ ၶဝ်ဝၢၼ်ႈၵူၼ်းမိူင်းၵေႃႈ ၸင်ႇတွပ်ႇပဵၼ်သဵင်လဵဝ်ၵၼ်ဝႃႈ ပေႃးသူၸဝ်ႈၶႂ်ႈလႆႈၶုမ်ငိုၼ်းၶုမ်ၶမ်းၶုမ်ၵႅဝ်ႈၵေႃႈ သူၸဝ်ႈတေလႆႈမီးၵတိသၸ်ႉၸႃႇသေဢမ်ႇၵႃး သူၸဝ်ႈတေလႆႈမီးသိၼ်မီးထမ်း ယဝ်ႉၵေႃႈ ႁၢင်ႈႁႅၼ်း မွၵ်ႇမၢၵ်ႇႁႃႈႁူဝ် ၵႂႃႇပူႇၸေႃႇၵၼ်ႇတေႃး ၵႂႃႇတိုင်ႇၵႂႃႇယွၼ်းသူးဢဝ် တီႈလၵ်ႉသၢဝ်ဢိၼ်းထၵိၼ်ႇ ဢၼ်ယူႇၼႂ်းၸႂ်ၵၢင်မိူင်းသူၼ်တွၵ်ႇၼၼ်ႉလႄႈၼႆ။ ႁဵတ်းၼၼ်မႃးၵေႃႈ ၶဝ်ဝၢၼ်ႈၵူၼ်းမိူင်းလႄႈ ၵူၼ်းၵႃႉၵူၼ်းၶၢႆ ၸိူဝ်းမႃးထိုင်မိူင်းၵဵင်းမႆႇၼၼ်ႉၵေႃႈ ၸင်ႇဢွၼ်ၵၼ်ၸတ်းႁဵတ်းပွႆး ၶေႃသူးၶေႃၽွၼ်း ၶေႃသူးၶေႃလၢပ်ႈ ပွႆးတိုင်ႇၵၢဝ်ႇယွၼ်းသူးၼၼ်ႉၶႃႈၼႃႇၼေႃႈ။ ပွႆးလူႇပွႆးတၢၼ်းၼၼ်ႉလႄႈ ၸင်ႇႁဵတ်းၼၼ်မႃး ပီယၢဝ်းၶၢဝ်းႁိုင်လႄႈ ၸင်ႇဢဝ်ပဵၼ် ပရၽေႇၼီႇ ပွႆးပိင်ႇထုင်း သႂ်ႇငၢၼ်းသႂ်ႇၶၼ်တွၵ်ႇၼႆႉ ပွႆးသႂ်ႇ ပွႆးလူႇပွႆးတၢၼ်းၼၼ်ႉၶႃႈ ဝႃႈၵႂၢမ်းတႆးၵေႃႈ ပွႆးလူႇတၢၼ်း တွၵ်ႇမႆႉၸိူဝ်းၼႆႉၼၼ်ႉၶႃႈၼႃႇၼေႃႈ မွၵ်ႇမႆႉၸိူဝ်းၼႆႉၼၼ်ႉၶႃႈ ၵႃႈၵႂၢမ်းတႆးၶဝ်တႄႉ ၼႆႉၼႆၵေႃႈ ၸင်ႇဢွၼ်ၵၼ်ၸတ်းႁဵတ်းမႃး ပီတေႃႇပီ ပၢၼ်သိုပ်ႇပၢၼ်ၼၼ်ႉလႄႈ ဢဝ်ပဵၼ် ငၢၼ်းပရၽေႇၼီႇ ဢဝ်ပဵၼ်ပွႆးပိင်ႇထုင်းၵႂႃႇပႅတ်ႈၼႆ။ ဢၼ်ၼႆႉၶိုဝ်းလွင်ႈလၢဝ်း ပိုၼ်းၶွင် history ၶွင်မၼ်း ပရဝတ်ႉတိသၢတ်ႈၶွင် ငၢၼ်းသႂ်ႇၶၼ်တွၵ်ႇမႆႉ ဢၼ်ၼၼ်ႉမၼ်းပေႃႇမႃးပဵၼ်မႃးတီႈလႂ်ၼႆ။ ဢၼ်ၼႆႉၵေႃႈ ယိူင်းဢၢၼ်းထိုင် သဝ်ဢိၼ်းထၵိၼ်ႇ တီႈဢဝ်မိူင်းသၢင်လူင်းမႃးပၵ်းဝႆႉၼၼ်ႉသေ ၵူၼ်းမိူင်းၸင်ႇၵႂႃႇၶေႃသူးၶေႃပွၼ်းၼႆၵေႃႈ ၸင်ႇပဵၼ်မႃးပွႆးသႂ်ႇၶၼ်တွၵ်ႇမႆႉၼႆ။ လွင်ႈလၢဝ်းမၼ်းၵေႃႈ မီးမွၵ်ႈၵႃႈၼႆႉၶႃႈ။ ဢေႃႈၶႃႈ တွင်ႈတၵ်ႉမႂ်ႇသုင်ၶႃႈ ၸိူဝ်း